မႂ်ႇသုင်ၶႃႈ။ မီးပီႈၼွင်ႉၶဝ် ၶွမ်းမႅၼ်ႉမႃး ၸိူဝ်းဢမ်ႇပွင်ႇၸႂ် မီးတင်းၼမ်တင်းလၢႆၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ ၶၢႆၵိၼ်ၽြႃးတြႃးသင်ႇၶႃႇၼႆႉ ဢမ်ႇၵူဝ်တူၵ်းငရၢႆးႁႃႉ၊ ၵမ်ႈၽွင်ႈၵေႃႈဝႃႈ ၶၢႆၵိၼ်ႁုၼ်ႇႁၢင်ႈ ၽြႃးမုၼ်ၸဝ်ႈၸိူဝ်းၼႆႉ ဢမ်ႇၵူဝ်ၽၢၼ်တေႃႇၸူဝ်ႈႁႃႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးပီႈၼွင်ႉၶဝ် တင်းၼမ်တင်းလၢႆ ၸိူဝ်းပႆႇပွင်ႇၸႂ် ၸိူဝ်းပႆႇၶဝ်ႈၸႂ်ၼၼ်ႉၶႃႈၼႃႈ။ ၶႃႈတေမႃးယွၼ်းၼႄ သပ်းလႅင်းၼႄထႅင်ႈၵမ်းၼိုင်ႈၶႃႈၼေႃႈ။ တီႈပွင်ႇဢၼ်ဝႃႈ ၶၢႆၵိၼ်ၽြႃးတြႃးသင်ႇၶႃႇ ဢၼ်ဝႃႈၼၼ်ႉၶႃႈၼႃႈ၊ မိူၼ်ၼင်ႇဝႃႈ ၵူၼ်းၵေႃႉၼိုင်ႈ မၼ်းဢဝ်ၸိုဝ်ႈၽြႃး ၸိုဝ်ႈတြႃး ၸိုဝ်ႈသင်ႇၶႃႇသေပႃးပႃး ၸိုဝ်ႈၶူးဝႃးသေ ၵႂႃႇဢၢင်ႈတႂ်ႈဢၢင်ႈၼိူဝ် လူၺ်ႈတီႈၶူးဝႃး ပိူၼ်ႈဢမ်ႇလႆႈႁပ်ႉႁူႉၸွမ်း မိူၼ်ၸိူင်ႉဢၢႆႈၼွင်ႉၼၼ်ႉၼႃႈ ဢမ်ႇလႆႈဢၼုၺၢတ်ႈပၼ်ၸွမ်းသေ ၵႂႃႇလၢတ်ႈဝႃႈ တေႁဵတ်းၵၢၼ်ႁဵတ်းၵျွင်း တေဢဝ်ငိုၼ်းၵႂႃႇလူႇၵႂႃႇတၢၼ်း တေႁဵတ်းတီႈၼႆႈ တေႁဵတ်းၽြႃး ၼႆ။ ၵမ်းၼႆႉ ပေႃးပိူၼ်ႈလူႇမႃး မၼ်းသမ်ႉဢဝ်ငိုၼ်းသႂ်ႇထူင် ၸိူင်ႉၼၼ်ၼႆႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၶၢႆၵိၼ်ၽြႃးတြႃး တူၵ်းငရၢႆးတႄႉၶႃႈၼေႃႈ။ မိူၼ်ၸိူင်ႉဢၼ်ႁဝ်းၶႃႈၶၢႆၼႆႉ မၼ်းပိူၼ်ႈႁွင်ႉဝႃႈ ပဵၼ်ႁုၼ်ႇႁၢင်ႈ ပဵၼ်ၶူဝ်းသွင်ႇၶႃႈၼေႃႈ။ တၢင်းဝတ်ႉတၢင်းၵျွင်း ပိူၼ်ႈႁဵတ်းဢွၵ်ႇယဝ်ႉ ပိူၼ်ႈဢၼုၺၢတ်ႈယဝ်ႉ တီႈပိူၼ်ႈႁဵတ်းဢွၵ်ႇမႃးၼႆႉၵေႃႈ ႁႂ်ႈပဵၼ်ၽွၼ်းလီ တွၼ်ႈတႃႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ ပေႃးဝႃႈၽႂ်မႃးပူႇၸေႃႇၵႂႃႇ သိုဝ်ႉၵႂႃႇၼႆၵေႃႈ ငိုၼ်းၼၼ်ႉၵေႃႈ ပိူၼ်ႈတေႁဵတ်းပဵၼ်ၵုသူဝ်ႇတၢင်းလီ တႃႇၶဝ်ႈၵၢၼ်ၶဝ်ႈၵျွင်း ၵမ်ႉထႅမ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ ၵွပ်ႈၼၼ် ၵူၼ်းၸိူင်ႉႁဝ်းၶႃႈၼႆႉ ၶၢႆၶူဝ်းသွင်ႇၼႆႉ ႁဝ်းၶႃႈပဵၼ်တူဝ်ၵၢင် မိူၼ်ၼင်ႇသူၸဝ်ႈယူႇတီႈၵႆ ဢမ်ႇၸၢင်ႈမႃးၶႂ်ႈလႆႈၶူဝ်းသွင်ႇသေဢမ်ႇၵႃး ၼင်ႇႁိုဝ်ပေႃးတေလႆႈၵုသူဝ်ႇၸွမ်းၼႆႉ ႁဝ်းၶႃႈၵေႃႈပဵၼ်ၶူဝ်ၵႆႇ ပဵၼ်တူဝ်ၵၢင်ပၼ်ၶႃႈၼၼ်ႉၼေႃႈ။ ၶူဝ်းသွင်ႇၶွင်လီဝႃႈၼႆႉ မၼ်းပဵၼ်ဢၼ်တႅၼ်းတၢင်လွင်ႈလီ မၼ်းပဵၼ်ၽလင်းထၢတ်ႈဢၼ်ၼိုင်ႈ ႁဵတ်းႁႂ်ႈႁဝ်းၶႃႈမီးႁႅင်းတူဝ် မီးႁႅင်းၸႂ် ၼႂ်းၵၢၼ်ယူႇၵၢၼ်သဝ်း ႁဵတ်းႁႂ်ႈႁဝ်းၶႃႈပဵၼ်ၵူၼ်းလီ ႁဵတ်းႁႂ်ႈႁဝ်းၶႃႈဝူၼ်ႉထိုင်ၵႂၢမ်းသင်ႇသွၼ် ၶူးပႃးဢႃႇၸၢၼ်ႇႁဝ်းၶႃႈ ၼၼ်ႉၼႃႇၼႆ။ လိူဝ်သေၼၼ်ႉဢမ်ႇၵႃး ၶူဝ်းသွင်ႇၵေႃႈလႆႈ ၵုသူဝ်ႇၵေႃႈလႆႈထႅင်ႈႁေ ဝၢႆးမၼ်းမႃးၶိုၼ်းၵေႃႈ ၶိုၼ်းမႃးၵမ်ႉၸွႆႈထႅမ်ႁဝ်း ပဵၼ်ပၢႆးမၢၵ်ႈမီး တွၼ်ႈတႃႇတူဝ်ႁဝ်းၶိုၼ်းသေဢမ်ႇၵႃး မိူၼ်ၼင်ႇႁဝ်းၶႃႈၵႂႃႇပူႇၸေႃႇမႃး တီႈဝတ်ႉတီႈၵၢၼ်တီႈၵျွင်း ၼိုင်ႈလဵၼ် 200-300 200-300 ဝၢႆးမႃးၶၢႆလႆႈ 3,000-4,000 2,000-3,000 ပဵၼ်မိုၼ်ႇၵေႃႈယင်းမီးၶႃႈၼႃႈ။ ၵွပ်ႈၼၼ် ပေႃးဝႃႈမီးၵူၼ်းထၢမ်သိုဝ်ႉ ႁဝ်းၶႃႈၵေႃႈၶၢႆလႆႈၶႃႈ မၼ်းဢမ်ႇၽိတ်းၶႃႈၼေႃႈ။ ၶၢႆဢဝ်ငိုၼ်းမႃးသိုဝ်ႉၶဝ်ႈ သိုဝ်ႉၵိူဝ် သိုဝ်ႉၼမ်ႉ ၸွႆႈလိူဝ်ႁဝ်းၶိုၼ်း ဢမ်ႇၼၼ် ၶႂ်ႈၵႂႃႇလူႇၵႂႃႇတၢၼ်းၶိုၼ်းၵေႃႈလႆႈၶႃႈ ၼၼ်ႉၼႃႇၼႆ။ ၼႂ်းမိူင်းထႆးတႄႉ ပဵၼ်ပၢႆးမၢၵ်ႈမီးဢၼ်ၼိုင်ႈသေဢမ်ႇၵႃး ပဵၼ်ငိုၼ်းဢၼ်တီႈၶဝ်ႈၵႂႃႇၵမ်ႉၸွႆႈထႅမ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၼမ်တႄႉတႄႉၶႃႈၼႃႈ။ ၵၢၼ်ၶၢႆၶူဝ်းသွင်ႇၶွင်လီၼႆႉၶႃႈၼႃႈ ဢၼ်ၼႂ်းမိူင်းထႆးတႄႉ ၶဝ်တေဝႆႉပၼ်ၵၢတ်ႇမၼ်းၶႃႈၼႃႈ။ 1 ဝၼ်းၵႂႃႇၶၢႆၼိုင်ႈတီႈၶႃႈ။ ၵၢတ်ႇၶၢႆၶူဝ်းသွင်ႇၼႆႉ မၼ်းတေမီးၶႃႈၼႃႈ ၵၢတ်ႇၶၢႆၽႃႉၶိူင်ႈ။ ပေႃးယဝ်ႉၵေႃႈ 2-3 လိူၼ်ၼႆ ပိူၼ်ႈတေမီးၵၢၼ်ၶႅင်ႇၵၼ်ၶႃႈ။ ၽႂ်ၵဵပ်းဝႆႉလႆႈ လဵၼ်ၶူးပႃးဢႃႇၸၢၼ်ႇ တီႈမၼ်းဢေႇ တီႈမၼ်းမီးၸိုဝ်ႈသဵင် မိူၼ်ၼင်ႇလဵၼ်ၶူးပႃး ပေႃႈသိၼ်ထမ်း မုၼ်ၸုမ်ႉၼႆႉၵေႃႈ ၶဝ်ႈၼႂ်းလၢႆးၵၢၼ်ပရၵူတ်ႇၶႃႈ။ ၽႂ်ၵႂႃႇပရၵူတ်ႇလႆႈထီႉၼိုင်ႈ လႆႈမၢႆၼိုင်ႈ မၢႆသွင် ၼႆႉၵေႃႈ လႆႈသူးရၢင်းဝၼ်းထႅင်ႈ ၵႃႈၶၼ်လဵၼ်ၼၼ်ႉၵေႃႈ ၶိုၼ်ႈထႅင်ႈ ဢၼ်ၼၼ်ႉၼႃႈ။ ဢၼ်ၼႆႉၵေႃႈ ၽၢႆႇတၢင်းမိူင်းတႆးႁဝ်းၶႃႈၵေႃႈ ထုၵ်ႇလီယိူင်ႈ ထုၵ်ႇလီႁဵတ်းၶႃႈၼႃႈၼေႃႈ ၸိူင်ႉလဵၼ်ၶူးပႃးပေႃႈၼႆႉၶႃႈၼႃႈ။ ၵွပ်ႈၼၼ် ၵၢၼ်သိုဝ်ႉၶၢႆၶူဝ်းသွင်ႇၶွင်လီၼႆႉ မၼ်းဢမ်ႇၽိတ်းၶႃႈ ယဝ်ႉၵေႃႈ မၼ်းဢမ်ႇတူၵ်းငရၢႆးၶႃႈၼေႃႈ။ ပေႃးဢမ်ႇမီးၵူၼ်းသိုဝ်ႉၵေႃႈ တေဢမ်ႇမီးၵူၼ်းႁဵတ်းၶႃႈ။ ပေႃးဢမ်ႇမီးၵူၼ်းႁဵတ်းၼႆၵေႃႈ သူၸဝ်ႈၵေႃႈ တေဢမ်ႇမီးၶူဝ်းသွင်ႇ ဢမ်ႇမီးၶုၼ်ႁၢင်ႈၽြႃး ဢမ်ႇမီးႁၢင်ႈသႃႇသၼႃႇ တႃႇတေႁဝ်းဝႆႈသႃၶႃႈၼႃႈ။ ၵွပ်ႈၼၼ် ၵူႈၸိူဝ်ႉၵူႈလွင်ႈ မၼ်းၵေႃႈမီးတိုၼ်းလၢင်းမၼ်းၶႃႈၼေႃႈ။ ၵူၼ်းႁဵတ်းမၼ်းၵေႃႈ လူဝ်ႇလႆႈငိုၼ်း တၢင်းဝတ်ႉတၢင်းၵျွင်း ႁဵတ်းဢွၵ်ႇမႃးၵေႃႈ လူဝ်ႇလႆႈငိုၼ်း ၵမ်ႉၸွႆႈထႅမ်ၼႂ်းသႃႇသၼႃႇ။ ႁဝ်းၶႃႈပူႇၸေႃႇမႃးၵေႃႈ ၼင်ႇႁိုဝ်ပေႃးတေလဵင်ႉသၢႆၸႂ်ႁဝ်းၶႃႈ ၵႂႃႇလႆႈထႅင်ႈၵေႃႈ ႁႃသိုဝ်ႉႁႃၶၢႆၵၼ် ႁႂ်ႈမၼ်းပဵၼ်ဢၼ်တႄႉဢၼ်ၸႅတ်ႈမၼ်း ၵေႃႈယႃႇပေပႅတ်ႉ ယႃႇပေလႅၼ်ၵၼ် ၵူၺ်းၵေႃႈ ၶႅမ်ႉယဝ်ႉၶႃႈၼေႃႈ။ ပေႃးပႅတ်ႉလႅၼ်ၵၼ် ၸိူင်ႉၼၼ်တႄႉ ႁဝ်းၶႃႈၵေႃႈ ဢမ်ႇႁပ်ႉႁွင်းၸွမ်းၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းယူႇတီႈ ၵျၢင်ႉၵွင်ႉလႄႈၵွင်ႉ တၢင်းႁဵတ်းၽႂ် တၢင်းႁဵတ်းမၼ်း ၽႂ်ႁဵတ်းလီၵေႃႈ မၼ်းလႆႈလီ ၽႂ်ႁဵတ်းဢမ်ႇလီၵေႃႈ မၼ်းၵေႃႈတေလႆႈလွင်ႈဢမ်ႇလီၶႃႈၼႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ဝူၼ်ႉဝႃႈ ပီႈၼွင်ႉၶဝ် တေပွင်ႇၸႂ်ယူႇၶႃႈၼေႃႈ။ သင်ဝႃႈဢမ်ႇပွင်ႇၸႂ်ၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈ။ ၶႃႈႁဝ်းတႄႉ ႁပ်ႉသိုဝ်ႉၶၢႆၶူဝ်းသွင်ႇၶွင်လီၶႃႈ။ ပီႈၼွင်ႉၶဝ်မီးၶႂ်ႈၶၢႆၼႆၵေႃႈ ၵပ်းသိုပ်ႇမႃး။ ပေႃးမႅၼ်ႈဢၼ်သၢႆၶၢဝ်းလဵၼ်ႈ ၶႃႈႁဝ်းတေသိုဝ်ႉၼၼ်ႉ ပီႈၼွင်ႉၶဝ်ၶႂ်ႈလႆႈပူႇၸေႃႇၼႆၵေႃႈ ႁႂ်ႈပေႃးလႆႈဢၼ်ပိူၼ်ႈလႆႈပူႇသဵၵ်ႇထၢင်ႇၸႂ် ဢၼ်တႄႉမၼ်းၼႆၵေႃႈ ၵပ်းသိုပ်ႇမႃးၶႃႈႁဝ်း ယိၼ်းလီ ၼႄႉၼမ်းပၼ်ၶႃႈ။ မႂ်ႇသုင်ၶႃႈ။